ထႅင်ႈလွင်ႈၼိုင်ႈၵေႃႈ ၶႂ်ႈၽၢၵ်ႇထိုင် ၸၢႆးၸိူင်းၼၢင်းၸိူင်းႁဝ်းၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးလဵၼ်ႈၸိူင်းၸွမ်းၵၼ် ပေႃးယဝ်ႉၵေႃႈ တီႈႁဵတ်းႁႂ်ႈႁဝ်းလႆႈမိုတ်ႈၵိုဝ်းၵၼ် ႁူႉၸၵ်းၵၼ် လႆႈၵိၼ်ၶဝ်ႈႁူမ်ႈမူႇၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ လဵၼ်ႈၸိူင်းၸွမ်းၵၼ်ၵႂႃႇႁိုင်ႁိုင်ၶႃႈ။ ပေႃးယဝ်ႉၵေႃႈ ႁဝ်းသိုပ်ႇႁဵတ်းၸိူင်းၸွမ်းၵၼ်ၵႂႃႇထႅင်ႈၶၢဝ်းယၢဝ်းၼေႃႈ။ ပေႃးယဝ်ႉၵေႃႈ ဢဝ်ၵၼ်ဝႃႈ ပႃးၵၼ်ပဵၼ် တိုဝ်ႉတိုဝ်ႉတၢႆႉတၢႆႉၵၼ်ၵႂႃႇၼႆၶႃႈၼေႃႈ။ ပေႃးယဝ်ႉၵေႃႈ သမ်ရပ်ႉၽႂ်တီႈသူၼ်ၸႂ်ၶႂ်ႈထၢႆႇၸိူင်းၼႆၵေႃႈ ယႃႇလိုမ်းတၵ်ႉမႃးၶႃႈၼႃႈ။ မႂ်ႇသုင်ၶႃႈ။ ၶႃႈႁဝ်းၸိုဝ်ႈႁွင်ႉၽိမ်းၶႃႈ။ ဝၢၼ်ႈၵိူတ်ႇတႄႉၵေႃႈ ယူႇဝႆႉတၢင်းမိူင်းမိတ်ႈၶႃႈ။ မိူဝ်ႈၼႆႉၵေႃႈ မီးတိုတ်ႉတၢင်းလႆႈမႃးဢွၵ်ႇလၢႆးၵၢၼ် ၶျွင်ႈ Tai Music TV ၶႃႈ။ တီႈယူႇၶႃႈႁဝ်းတႄႉၵေႃႈ ယူႇဝႆႉတၢင်းမိူင်းမိတ်ႈၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄ လွင်ႈၵဵဝ်ႇၵပ်းလူၺ်ႈလွင်ႈၸိူင်းၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ တေယၢမ်ႈႁၼ်ၶႃႈ လဵၼ်ႈၸိူင်းပိတ်းၸိူင်းပွတ်းမႃးယူႇၼႆၶႃႈၼေႃႈ။ မိူၼ်တင်း ပေႃးယဝ်ႉၵေႃႈ ယွၼ်ႉဝႃႈ လွင်ႈၵၢၼ်လွင်ႈငၢၼ်းၽွင်ႈ ၶၢႆႉၵၢၼ်ၶၢႆႉငၢၼ်းၽွင်ႈ ဢမ်ႇပေႃးမီးၶၢဝ်းယၢမ်း ယဝ်ႉၵေႃႈ ဢမ်ႇလႆႈလဵၼ်ႈၸိူင်းပိတ်းၸိူင်းပွတ်းယဝ်ႉၼႆ ယဝ်ႉၵေႃႈ ႁၢႆၵႂႃႇလႆႈပရမၢၼ်း 4-5 ပီၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸင်ႇၵွႆႈၶိုၼ်းမႃးထၢႆႇပဵၼ် MV ၽဵင်းၵႂၢမ်းၶွင်တႆးၵေႃႉၶႃႈ ၸိုဝ်ႈႁွင်ႉၼွင်ႉဝၼ်းၼႆႉ ၽဵင်းၵႂၢမ်းမၼ်းၵေႃႈ ၸိုဝ်ႈႁွင်ႉဝႃႈ ၵွမ်ႈငိုၼ်းၶမ်းလႄႈၽၢတ်ႇၼႆႉ ၶဝ်ႈၵႂႃႇတူၺ်းလႆႈၼႂ်းၶျွင်ႈ ဝၼ်းမိဝ်းသိၵ်ႉ လႆႈၶႃႈ။ မိူဝ်ႈလဵဝ်ၶႃႈၵေႃႈ တေၶိုၼ်းမႄးၵၢပ်ႇမႃးႁဵတ်းၸိူင်းလဵၼ်ႈၸိူင်းမိူၼ်ၵဝ်ႇၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸိူင်းတီႈလူင်းၵႂႃႇဝႆႉယဝ်ႉၼၼ်ႉၵေႃႈ ၸိူင်းလႅၵ်ႈၵေႃႈ ပဵၼ်ၸိူင်းဢလွင်းၽႃႈမႆလၢႆးပႃတဵၵ်းၼႆၶႃႈၼေႃႈ။ ၸိူင်းထီႉသွင်ၵေႃႈ ပဵၼ်ၸိူင်းတီႈၸၢႆးလႅင်းၼႆၶႃႈၼေႃႈ။ ၸိုဝ်ႈႁွင်ႉဝႃႈ မွၵ်ႇႁၢမ်းငဝ်းၼႆၶႃႈ။ ၸိူင်းထီႉသၢမ်ၵေႃႈ မၢတ်ႇၸပ်းၵွင်ႈႁၵ်ႉ ပဵၼ်ၸိူင်းၽီတီႈတုၵ်ႉပွႆႇဢွၵ်ႇၵႂႃႇလႆႈမွၵ်ႈ 19 ဝၼ်း 18 ဝၼ်း ၸိူဝ်းၼႆႉၼႆၶႃႈၼေႃႈ။ ၽႂ်တီႈပႆႇလႆႈတူၺ်းၼႆၵေႃႈ ၶဝ်ႈပၼ်ႁႅင်းလႆႈ တၢင်းၾဵတ်ႉၶႃႈ တၢင်းၶျွင်ႈၶွင်ပီႈၸၢႆးလႅင်း ပေႃးယဝ်ႉၵေႃႈ ၶျွင်ႈတႆးမူဝ်ႇဝီႇ ၸိူင်းတႆး လႆႈၶႃႈ။ ၶဝ်ႈၵႂႃႇပၼ်ႁႅင်းယႂ်ႇယႂ်ႇၼမ်ၼမ်ၶႃႈ။ ပေႃးယဝ်ႉၵေႃႈ ၸိူင်းလႅၵ်ႈၸိူင်းႁၢင်ႈၼႆၵေႃႈ ပေႃးဝႃႈမီးတီႈၽိတ်းတီႈပိူင်ႈမၼ်းၼႆၵေႃႈ ယွမ်းၼွမ်းယႂ်ႇၼမ်ၶႃႈ။ ၽူႈပၼ်ႁႅင်းၶဝ်မီး တၢင်းဝူၼ်ႉ ဝႆႉဝူၼ်ႉၸိူင်ႉႁိုဝ်ၼႆၵေႃႈ ၼႄႉၼမ်းလႆႈၶႃႈ။ တီႈပွႆႇဢွၵ်ႇၵႂႃႇၸိူင်းဢလွင်းၽႃႈမႆလၢႆးပႃတဵၵ်းၼၼ်ႉၵေႃႈ တေမႃးလၢတ်ႈၼႄ ၽူႈပၼ်ႁႅင်းၵူႈၵေႃႉဝႃႈ တႃႇတေပဵၼ်ၸိူင်းမႃးၼိုင်ႈႁူဝ်ၼႆႉ တႃႇလွင်ႈယၢပ်ႇၽိုတ်ႇမၼ်းမီးၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပေႃးယဝ်ႉၵေႃႈ မိူဝ်ႈတႄႇမၼ်းၶႃႈ ၶုၺ်ၵၼ်ဝႆႉတင်းၸၢႆးၸိူင်းၼၢင်းၸိူင်းလႄႈ တင်းတႃႈၵွင်ႈမၼ်းၼႆၶႃႈၼေႃႈ ဝႃႈတေဢွၼ်ၵၼ်ၵႂႃႇထၢႆႇတီႈဢယုတ်ႉထယႃး ၵေႃႈၵႂႃႇထၢႆႇတီႈဢယုတ်ႉထယႃးၵၼ်။ ယဝ်ႉၵေႃႈ မၼ်းမီးလွင်ႈပႅပ်ႇ လၢႆလၢႆလွင်ႈၸိူင်ႉႁိုဝ် မၼ်းမီးလွင်ႈ မီးႁၢင်ႈမႃးၶတ်းၸိူင်ႉၼၼ်ၶႃႈ။ ပေႃးယဝ်ႉၵေႃႈ ဢမ်ႇပဵၼ်ထၢႆႇၵၼ်တီႈဢယုတ်ႉထယႃးၼႆၶႃႈၼေႃႈ။ ယဝ်ႉၵေႃႈ လႆႈၶိုၼ်းမႄးယၢႆႉတီႈထၢႆႇမၼ်း ၶိုၼ်းမႃးထၢႆႇတီႈၵုင်းထဵပ်ႈၼႆၶႃႈ။ ပေႃးယဝ်ႉၵေႃႈ ထႅင်ႈလွင်ႈၼိုင်ႈ ၶၢဝ်းယၢမ်းၸၢႆးၸိူင်းၼၢင်းၸိူင်းႁဝ်းၵေႃႈ ဢမ်ႇပေႃးတူင်ႇၵၼ်ၼႆၶႃႈ။ ယွၼ်ႉဝႃႈ ႁဝ်းၵေႃႈတုၵ်ႉပဵၼ်လုၵ်ႈၼွင်ႉပိူၼ်ႈ ႁဵတ်းၵၢၼ်ပိူၼ်ႈ ပဵၼ်လုၵ်ႈၸၢင်ႈပိူၼ်ႈၼႆၶႃႈၼေႃႈ။ တႃႇတေလႆႈပဵၼ်ၸိူင်းၼိုင်ႈႁူဝ် လႆႈထၢႆႇၸိူင်းႁူမ်ႈၵၼ်ၼႆႉ မၼ်းၵေႃႈ ၸႂ်ႉဝေးလႃးၼမ်တႄႉတႄႉၶႃႈ။ ပေႃးယဝ်ႉၵေႃႈ ၸၢႆးၸိူင်းၼၢင်းၸိူင်းႁဝ်းၵေႃႈ ယုတ်းဝေးလႃး ဢမ်ႇၺႃးမိူဝ်ႈလဵဝ်ၵၼ်ၼႆၶႃႈ။ ပေႃးယဝ်ႉၵေႃႈ တႃႇတေႁႃဝေးလႃး လႆႈမႃးယုတ်းဝၼ်းလဵဝ်ၵၼ် လႆႈၵႂႃႇထၢႆႇၸိူင်းၼႆႉ မၼ်းၵေႃႈ မီးလွင်ႈယၢပ်ႇဝႆႉ လွင်ႈဝၼ်းယုတ်းၼႆၸိူင်ႉၼႆၶႃႈ။ ၸိူင်းဢလွင်းၽႃႈမႆလၢႆးပႃတဵၵ်းၼႆႉၵေႃႈ တေမႃးလၢတ်ႈၼႄဝႃႈ တီႈတဵမ်ဝႆႉၼႆၶႃႈၼေႃႈ ပႃးတင်းၵႃႈၵိၼ် ၵႃႈလူတ်ႉ ၵႃႈၵႃး တီႈႁဝ်းတဵမ်ၵၼ်ၵႂႃႇထၢႆႇ ပေႃးယဝ်ႉၵေႃႈ ပႃးၵႃႈၶူဝ်းၵႃႈၼႆႉထႅင်ႈၼႆၵေႃႈ ငိုၼ်းၵေႃႈ ငိုၼ်းထႆးၵေႃႈ တေတူၵ်းယူႇပရမၢၼ်း 4-5 မိုၼ်ႇၶႃႈ။ ၸိူင်းဢလွင်းၽႃႈမႆလၢႆးပႃတဵၵ်းၼႆႉၵေႃႈ ၽူႈၶဝ်ႈလဵၼ်ႈၸိူင်းၼႆၵေႃႈ တေမီးယူႇၶႃႈႁဝ်း ပေႃးယဝ်ႉၵေႃႈ ၼွင်ႉဝၼ်းလႅင်း ပေႃးယဝ်ႉၵေႃႈ ၼွင်ႉမူၺ် ၼွင်ႉသႅင်မွၼ်း ၼွင်ႉၶမ်းၶိၼ်ႇ လႄႈတင်း ၸၢႆးလဝ်ႈပိူင်းၼႆၶႃႈၼေႃႈ တီႈလဵၼ်ႈၸိူင်းဢလွင်းၽႃႈမႆလၢႆးပႃတဵၵ်းဝႆႉၼႆၶႃႈ။ ၶဝ်ႈၵႂႃႇပၼ်ႁႅင်းလႆႈၶႃႈ။ တီႈပဵၼ်ၵူၼ်းၽူႈတႆႇၸိူင်းပၼ်ႁဝ်းၼႆႉၵေႃႈ ပဵၼ်ပီႈၸၢႆးၼွင်ငိုၼ်းၼႆၶႃႈ။ ယဝ်ႉၵေႃႈ တေႃႇမႃးၸိူင်းမၢတ်ႈၸပ်းၵွင်ႁၵ်ႉၼႆႉၵေႃႈ တေသဵင်ႈငိုၼ်းဝႆႉယူႇ ပရမၢၼ်း 25,000 ၶႃႈ။ ၽူႈၶဝ်ႈလဵၼ်ႈၸိူင်းၵေႃႈ တေမီးၶႃႈႁဝ်း ပေႃးယဝ်ႉၵေႃႈ ၼွင်ႉဝၼ်းလႅင်း ၼွင်ႉမူၺ် ပေႃးယဝ်ႉၵေႃႈ ၼွင်ႉၶမ်းၶိၼ်ႇ ၼွင်ႉသႅင်မွၼ်း ပေႃးယဝ်ႉၵေႃႈ ပႃႈမုင်းၼႆၶႃႈၼေႃႈ။ တေမီးလၢႆလၢႆၵေႃႉ ႁူႉၸၵ်းယူႇၶႃႈ။ ပေႃးယဝ်ႉၵေႃႈ တေမီးၸိူင်းမႂ်ႇဢွၵ်ႇမႃးထႅင်ႈ ၸိုဝ်ႈၸိူင်းမႂ်ႇၵေႃႈ ႁွင်ႉဝႃႈ ၶုၼ်လူင်ၼႆၶႃႈၼေႃႈ။ ဢမ်ႇႁိုင်ဢမ်ႇၼၢၼ်းၼႆႉ တေလႆႈတူၺ်းၵၼ်ယဝ်ႉၼႆၶႃႈ။ မီးၽူႈၶဝ်ႈလဵၼ်ႈၸိူင်းၶႃႈႁဝ်း ပေႃးယဝ်ႉၵေႃႈ ၼွင်ႉဝၼ်းလႅင်း ၼွင်ႉမူၺ် ၼွင်ႉၶမ်းၶိၼ်ႇၶႃႈ။ ပေႃးယဝ်ႉၵေႃႈ တေမီးၼၢင်းၸိူင်းၸၢႆးၸိူင်းထႅင်ႈ ၼႃႈမႂ်ႇမႂ်ႇ တီႈၶဝ်ႈမႃးလဵၼ်ႈၸွမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽူႈပၼ်ႁႅင်းႁဝ်းၶဝ် မီးၸႂ်ႁၵ်ႉပၢႆးမွၼ်းတႆးလႄႈ သူၼ်ၸႂ်ၶႂ်ႈထၢႆႇၸိူင်းၼႆၶႃႈၼေႃႈ။ ပေႃးယဝ်ႉၵေႃႈ သူၼ်ၸႂ်တိတ်းတေႃႇမႃးလႆႈၶႃႈ တွင်ႈထၢမ်မႃးလႆႈၶႃႈ။ ၸၢႆးၸိူင်းၼၢင်းၸိူင်းႁဝ်း မၢင်ၵေႃႉၵေႃႈ တေၵႂႃႇၼွၵ်ႈမိူင်း ၵႂႃႇႁဵတ်းၵၢၼ်ၼွၵ်ႈမိူင်း ပေႃးယဝ်ႉၵေႃႈ မၢင်ၵေႃႉၵေႃႈ ယွၼ်ႉၵၢၼ်လႄႈ ဢမ်ႇမီးၶၢဝ်းယၢမ်းမႃးလဵၼ်ႈၶိုၼ်းၼႆၶႃႈၼေႃႈ။ တႄႉၵေႃႈ တေၵၢပ်ႈမႃးလဵၼ်ႈမိူၼ်ၵဝ်ႇၶႃႈ။ ၸိူင်းၶုၼ်လူင်ၼႆႉၵေႃႈ ၶႃႈႁဝ်းၵေႃႈ တေလဵၼ်ႈပဵၼ်ၼၢင်းႁၢႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၽႂ်ၶႂ်ႈႁၼ်ၶႃႈလဵၼ်ႈပဵၼ်ၼၢင်းႁၢႆႉၼႆၵေႃႈ ယႃႇလိုမ်းပႂ်ႉပၼ်ႁႅင်းၼမ်ၼမ်ၶႃႈ။ ပေႃးယဝ်ႉၵေႃႈ ၼၢင်းဢဵၵ်ႇၵေႃႈ တေမီးယူႇပရမၢၼ်းသွင်ၵေႃႉၶႃႈ။ ပေႃးယဝ်ႉၵေႃႈ သၼုၵ်ႉၼႄႈၼွၼ်းၶႃႈ တေၶတ်းၸႂ်ႁဵတ်းဢွၵ်ႇမႃးႁႂ်ႈမၼ်းလီတီႈသုတ်းၶႃႈ။ ပေႃးယဝ်ႉၵေႃႈ တေမီးထႅင်ႈ ပႃးၽီထႅင်ႈၼႆၶႃႈၼေႃႈ။ ၸိူင်းၼႆႉၵေႃႈ တေမီးပႃးၽီၶႃႈ။ รับรองเลยว่าสนุกค่ะ ၽူႈၶဝ်ႈလဵၼ်ႈၸိူင်းၼႆႉၵေႃႈ တွင်ႈမီးလွင်ႈယဵၼ်ႇၵၼ်ႈၼႆၶႃႈၼေႃႈ။ ၶေႃႈထီႉၼိုင်ႈၵေႃႈ တွင်ႈမီးလွင်ႈယဵၼ်ႇၵၼ်ႈလႄႈ တွင်ႈမီးၶႂၢမ်းဢူတ်းထူၼ်းသုင်သုင်ၶႃႈ၊ တွင်ႈၸႂ်ယၢဝ်းယၢဝ်းၶႃႈ။ ၶေႃႈထီႉသွင်ၵေႃႈ တွင်ႈယွမ်းႁပ်ႉႁႂ်ႈလႆႈဝႃႈ ပိူၼ်ႈၶွမ်းမႅၼ်ႉလႃႇ ပိူၼ်ႈၶွမ်းမႅၼ်ႉဝႃႈ ပိူၼ်ႈၶွမ်းမႅၼ်ႉသႄႉၼႆၶႃႈၼေႃႈ၊ ဢမ်ႇတွင်ႈၵႂႃႇသူၼ်ၸႂ်ၼႆၶႃႈၼေႃႈ။ ပေႃးဝႃႈႁဝ်းတေမႃးၵဵပ်းသႂ်ႇၸႂ်ႁဝ်းသေ ႁၢင်ႈႁဝ်းသေၼႆ ဢၼ်တီႈႁဝ်းမီးဝႃႇသၼႃႇလႄႈ တီႈဢၼ်ႁဝ်းဝူၼ်ႉဝႆႉၼၼ်ႉ မၼ်းတေလူႉသုမ်းၼႆၶႃႈၼေႃႈ။ ႁဝ်းဢမ်ႇတွင်ႈၵႂႃႇသူၼ်ၸႂ် တီႈဢၼ်ပိူၼ်ႈဝႃႈႁဝ်းသႄႉႁဝ်း လႃႇႁဝ်းၼၼ်ႉၶႃႈ။ ယွၼ်ႉပိူဝ်ႈဝႃႈႁဝ်းမီးၸႂ် ပႃးဝႃႇသၼႃႇ တင်ႈတႄႇၸဵမ်မိူဝ်ႈၵေႃႉလဵၵ်ႉႁေလႄႈ ႁဝ်းႁဵတ်းဢွၵ်ႇမႃးၸိူင်ႉႁိုဝ် ႁဝ်းၵေႃႈတွင်ႈယွမ်းႁပ်ႉႁႂ်ႈလႆႈၶႃႈ။ ပေႃးယဝ်ႉၵေႃႈ ပေႃးႁဝ်းတေၵူမ်ႈၵူဝ်ပိူၼ်ႈ ဢၢႆပိူၼ်ႈ ႁဝ်းၵေႃႈတေႁဵတ်းၸွမ်းတၢင်းယိူင်းဢၢၼ်းႁဝ်း ဢမ်ႇတဵမ်ထူၼ်ႈလႆႈၼႆၶႃႈၼေႃႈ။ ပေႃးၸိူင်ႉၼၼ် ႁဝ်းဢမ်ႇတွင်ႈၵူဝ် ဢမ်ႇတွင်ႈဢၢႆၽႂ် ဢမ်ႇတွင်ႈသူၼ်ၸႂ်ၵႂၢမ်းတီႈပိူၼ်ႈတေသႄႉႁဝ်း ဝႃႈႁင်းႁဝ်းၼႆၶႃႈၼေႃႈ။ ႁဝ်းႁဵတ်းဢွၵ်ႇမႃး ႁဝ်းပေႃးၸႂ်ႁဝ်းၸိူင်ႉႁိုဝ် ႁဝ်းၵေႃႈႁဵတ်းၵႂႃႇၼႆၶႃႈ။ ႁဝ်းႁဵတ်းယဝ်ႉ ႁဝ်းမီးၶႂၢမ်းသုၵ်ႉ ႁဝ်းမီးတၢင်းသိူဝ်းၸႂ် ႁဝ်းၵေႃႈႁဵတ်းၵႂႃႇၶႃႈ။ ဢမ်ႇလူဝ်ႇသူၼ်ၸႂ်ၵႂၢမ်းတီႈပိူၼ်ႈတေလႃႇတေသႄႉႁဝ်းၶႃႈ။ ၼင်ႇႁိုဝ်ပၢႆးမွၼ်းတႆးႁဝ်းတေၶိုၼ်ႈယႂ်ႇမိူၼ်ပိူၼ်ႈၼႆၵေႃႈ တႆးတေႃႇတႆးၼင်ႇၵၼ် ဢမ်ႇတွင်ႈသႄႉၵၼ် ဢမ်ႇလူဝ်ႇဝႃႈႁင်းၵၼ်ယဝ်ႉၼႆၶႃႈၼေႃႈ။ ၵမ်းမိူဝ်ႈလဵဝ်ၼႆႉၵေႃႈ ပိူၼ်ႈပိုတ်ႇၵႂၢင်ႈၼႆယဝ်ႉၶႃႈ။ ပေႃးယဝ်ႉၵေႃႈ တေၶတ်းၸႂ်သိုပ်ႇႁဵတ်းၸိူင်းတႆးဢွၵ်ႇမႃးထႅင်ႈၼမ်ၼမ်ၶႃႈ။ ဢမ်ႇသူၼ်ၸႂ်ၶႃႈဝႃႈ ၽႂ်တေတူၺ်းယဝ်ႉၵေႃႈ တေသႄႉၸိူင်ႉႁိုဝ် တေဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈ ပေႃးဝႃႈၶႃႈတုင်းမီးၽူႈပၼ်ႁႅင်းလႄႈ ၶႃႈတုင်းမီးႁႅင်းၸႂ်ယူႇၼႆ ၶႃႈၵေႃႈတေၶတ်းၸႂ်ႁဵတ်းၸိူင်းတႆးဢွၵ်ႇမႃးၼမ်ၼမ်ၶႃႈ။ ၶႃႈတေဢမ်ႇယွမ်းသုမ်းၶႃႈ။ ထႅင်ႈလွင်ႈၼိုင်ႈၵေႃႈ မၼ်းယူႇတီႈၽူႈပၼ်ႁႅင်းလႄႈၶႃႈၼေႃႈ။ ပေႃးဝႃႈမီးၵူၼ်းတူၺ်းမၼ်း ႁဝ်းၵေႃႈတေမီးႁႅင်းၸႂ်ႁဵတ်းၸိူင်းတႆးဢွၵ်ႇမႃးၼမ်ၼမ်ၶႃႈ။ ယဝ်ႉၵေႃႈ ၽႂ်တီႈပႆႇလႆႈႁၼ်ၸိူင်းႁဝ်း တီႈပႆႇလႆႈတူၺ်းၼႆၵေႃႈ ၶဝ်ႈၵႂႃႇပၼ်ႁႅင်းလႆႈၶႃႈ။ သင်ၸိူဝ်ႉဝႃႈ ၽူႈပၼ်ႁႅင်းၶဝ်ၵူႈၵေႃႉ မီးပၢႆးဝူၼ်ႉလႄႈ တၢင်းဝူၼ်ႉၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမႃးလႆႈၶႃႈ။ ၶႂ်ႈႁႂ်ႈႁဝ်းႁဵတ်းဢွၵ်ႇမႃးၸိူင်းၸိူင်ႉႁိုဝ် ၼႅဝ်းၸိူင်ႉႁိုဝ် ၶႂ်ႈတူၺ်းၸိူင်းၸိူင်ႉႁိုဝ်ၼႆၵေႃႈ ပေႃးဝႃႈၽႂ်မီးပၢႆးႁူႉလႄႈ တၢင်းဝူၼ်ႉၸိူင်ႉႁိုဝ်ၼႆၵေႃႈ ႁၼ်ထိုင်မႃးလႆႈၶႃႈ ၶွမ်းမႅၼ်ႉမႃးလႆႈၶႃႈ။ မၢင်ၵေႃႉၵေႃႈ တေတၵ်ႉမႃးဝႃႈ ပီႈၼွင်ႉဢေႃႈ ၶႂ်ႈလဵၼ်ႈဢေႃႈ ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈသူၼ်ၸႂ်တႄႉတႄႉၼႆၵေႃႈ လဵၼ်ႈလႆႈၶႃႈ ဢမ်ႇတွင်ႈၵူဝ် ဢမ်ႇတွင်ႈဢၢႆ။ မၢင်ၵေႃႉၵေႃႈတေဝႃႈ ၶႃႈဢမ်ႇႁတ်းလဵၼ်ႈ ၶႃႈဢၢႆပိူၼ်ႈ ၸိူင်ႉၼၼ်ၸိူင်ႉၼႆ ၼႃႈတႃၶႃႈဢမ်ႇလဝ်းၶႃႈလႄႈ ဢမ်ႇႁၢင်ႈလီၶႃႈလႄႈ ၶႃႈဢမ်ႇသုင်ၶႃႈလႄႈ ၶႃႈပွၵ်ႉၶႃႈပီး တေဝႃႈၸိူင်ႉၼႆၶႃႈၼေႃႈ။ မၼ်းဢမ်ႇၵဵဝ်ႇၵၼ်ၶႃႈ။ ပေႃးယဝ်ႉၵေႃႈ မၼ်းလူဝ်ႇ ၼိုင်ႈ မီးၸႂ်ႁၵ်ႉပၢႆးမွၼ်းတႆးႁဝ်း၊ သွင်ၵေႃႈ ၶိုဝ်းဝႃႈႁဝ်းႁဵတ်းဢီႈသင်ယဝ်ႉၵေႃႈ ႁဝ်းမီးၶႂၢမ်းသုၵ်ႉၵူၺ်းၼႆၶႃႈၼေႃႈ။ ဢမ်ႇတွင်ႈသူၼ်ၸႂ်ဝႃႈ ၼႃႈတႃႁဝ်းတေပဵၼ်ၸိူင်ႉႁိုဝ်ၼႆ မၼ်းဢမ်ႇလွင်ႈယႂ်ႇၶႃႈ။ လူဝ်ႇလႆႈပႃးဝႃႇသၼႃႇလႄႈ လူဝ်ႇလႆႈလဵၼ်ႈ ၶႂ်ႈလဵၼ်ႈတႄႉတႄႉၵူၺ်းၼႆၶႃႈ။ ဢမ်ႇဝႃႈၸိူင်းၵူၺ်းၼႆၶႃႈၼေႃႈ ပေႃးဝႃႈၵဵဝ်ႇၵပ်းလွင်ႈပၢႆးမွၼ်းတႆးႁဝ်းၼႆႉ ၽဵင်းၵႂၢမ်းၼႆၵေႃႈ ၶႃႈမီးဝႆႉသွင်ပုၵ်ႈၶႃႈ။ တႃႇပုၵ်ႈၼိုင်ႈ ပဵၼ်တႆးၵေႃႉၶွင်ၶႃႈတႅမ်ႈဝႆႉပၼ်ၼႆၶႃႈၼေႃႈ။ တႃႇထႅင်ႈပုၵ်ႈၼိုင်ႈ ပဵၼ်ၸၢႆးၸိူင်းႁဝ်းတႅမ်ႈဝႆႉ ၼွင်ႉဝၼ်းလႅင်း ပဵၼ်ၵေႃႉတႅမ်ႈဝႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ တေဢွၵ်ႇၽဵင်းၵႂၢမ်းၸွမ်းၵၼ်ၶႃႈ။ ပႂ်ႉပၼ်ႁႅင်းလႆႈတၢင်းၶျွင်ႈတိၵ်ႉတွၵ်ႉၶွင်ၶႃႈ ၽိမ်းပၽႃးၶႃႈ။ ထႅင်ႈလွင်ႈၼိုင်ႈၵေႃႈ ၶႂ်ႈၽၢၵ်ႇထိုင်ၸၢႆးၸိူင်းၼၢင်းၸိူင်းႁဝ်းၵူႈၵေႃႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးလဵၼ်ႈၸိူင်းၸွမ်းၵၼ်။ ပေႃးယဝ်ႉၵေႃႈ တီႈႁဵတ်းႁႂ်ႈႁဝ်းလႆႈမိုတ်ႈၵိုဝ်းၵၼ် ႁူႉၸၵ်းၵၼ် လႆႈၵိၼ်ၶဝ်ႈႁူမ်ႈမူႇၵၼ်ၼႆၶႃႈၼေႃႈ။ ပေႃးယဝ်ႉၵေႃႈ တဵၼ်းၸိူင်းၸွမ်းၵၼ်ၵႂႃႇႁိုင်ႁိုင်ၶႃႈ။ ပေႃးယဝ်ႉၵေႃႈ ႁဝ်းသိုပ်ႇႁဵတ်းၸိူင်းၸွမ်းၵၼ်ၵႂႃႇထႅင်ႈၶၢဝ်းယၢဝ်းၼေႃႈ။ ပေႃးယဝ်ႉၵေႃႈ ဢဝ်ၵၼ်ဝႃႈ ပႃးၵၼ်ပဵၼ် တိုဝ်ႉတိုဝ်ႉတၢႆႉတၢႆႉၵၼ်ၵႂႃႇၼႆၶႃႈၼေႃႈ။ ပေႃးယဝ်ႉၵေႃႈ သမ်ႇလပ်ႉၽႂ်တီႈသူၼ်ၸႂ်ၶႂ်ႈထၢႆႇၸိူင်းၼႆၵေႃႈ ယႃႇလိုမ်းတၵ်ႉမႃးၶႃႈၼႃ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၸိူင်ႉၼႆၶႃႈ။ မႂ်ႇသုင်ၶႃႈ။